မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇ ၽူႈမီးပုၼ်ႈၽွၼ်းၶဝ် တီႉၺွပ်းၵုမ်းတူဝ်လႆႈထႅင်ႈၵေႃႉၼိုင်ႈယဝ်ႉ ဢၼ်ယူႇၼႂ်းၸုမ်းၵူၼ်းၼုမ်ႇ ဢၼ်ၵႂႃႇႁဵတ်းတီႈလွၼ်ႇယိင်း တီႈဝဵင်းၵဵင်းမႂ်ႇ ထိုင်တီႈမိူဝ်ႈပုတ်းၵႂႃႇၼၼ်ႉၼႆၶႃႈ။ မိူဝ်ႈၼႆႉၵမ်းလဵဝ်ၶႃႈၼေႃႈ ဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ၼႆႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈလူင်မၢႆ 5 လႆႈဢွၵ်ႇၶေႃႈသင်ႇ ႁႂ်ႈၽူႈမီးပုၼ်ႈၽွၼ်း ၾၢႆႇၵဵဝ်ႇၶွင်ႈၵူႈတီႈၶႃႈၼေႃႈ ႁႂ်ႈလႆႈၸွမ်းႁႃၵူၼ်းတီႈဢၼ်ယူႇၼႂ်းၸုမ်း ဢမ်ႇၼၼ်ၵေႃႈ ၵူၼ်းဢၼ်ၵဵဝ်ႇၶွင်ႈ ဢၼ်ႁဵတ်းသၢင်ႈလွင်ႈဢမ်ႇၼိမ်သဝ်း ၼႂ်းပိုၼ်ႉတီႈၼႆႉ မႃးပၼ်တူတ်ႈတၢမ်ႇ ႁဵတ်းၸိူင်ႉၼႆ။ ဢိင်ၼိူဝ်မိူဝ်ႈပူၼ်ႉမႃးၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွၼ်ႇယိင်းၶႃႈၼေႃႈ ထုၵ်ႇၺႃးၸုမ်းၵူၼ်းၼုမ်ႇႁၢႆႉၸုမ်းၼိုင်ႈ ႁဵတ်းတီႈထိုင်တီႈမိုဝ်းၼႆႉ လႆႈပုတ်းၶၢတ်ႇၵႂႃႇ မီးၵူၼ်းမၢတ်ႇၸဵပ်းထႅင်ႈသွင်ၵေႃႉ။ လွင်ႈၼႆႉပဵၼ်ၵႂႃႇတီႈဝဵင်းၵဵင်းမႂ်ႇ ၸိုင်ႈထႆး ၸွမ်းၼင်ႇတီႈႁဝ်းၶႃႈ လႆႈထွမ်ႇၶၢဝ်ႇငၢဝ်းၵႂႃႇၼၼ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွမ်းႁႃတူဝ်ၵူၼ်းတီႈဢၼ်ႁဵတ်းၽိတ်း ထိုင်တီႈပေႃးတီႉၺွပ်းၵုမ်းတူဝ်လႆႈ ဢၼ်ပဵၼ်ၸၢႆးဢၢႆႈမွင်ႇၶႃႈၼေႃႈ ၵူၼ်းႁဵတ်းတီႈမိုဝ်းဢွၼ်ႇယိင်းၼၼ်ႉ။ ပေႃးယဝ်ႉၵေႃႈ ၸၢႆးဢၢႆႈထွပ်ႉ ဢၼ်ပဵၼ်ႁူဝ်ၼႃႈၵႅင်ႉ ႁႄႉၵေႃႈ ၵူၼ်းၼႂ်းၸုမ်းၶဝ်ထႅင်ႈ 20 ၵေႃႉ ႁဵတ်းၸိူင်ႉၼႆ တီႉၺွပ်းၵုမ်းတူဝ်ၸိူဝ်းၶဝ်ၼႆႉ ပၼ်တူတ်ႈတၢမ်ႇၵႂႃႇၼႆၶႃႈ။ လိူဝ်သေၼၼ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းႁႃတူဝ်ၵူၼ်းဢၼ်ယူႇၼႂ်းမူႇၸုမ်း လႄႈ ၵူၼ်းၵဵဝ်ႇၶွင်ႈမႃးၶိူဝ်းယႂ်ႇၼႆၶႃႈ။ လိုၼ်းသုတ်းၼႆႉၶႃႈၼေႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈၸၢင်ႉၽိူၵ်ႇၼႆႉၵေႃႈ လႆႈတီႉၺွပ်းၵုမ်းတူဝ် ၵူၼ်းတီႈဢၼ်ၵဵဝ်ႇၶွင်ႈထႅင်ႈၼိုင်ႈၵေႃႉ ၸိုဝ်ႈႁွင်ႉဝႃႈ ၸၢႆးလႅင်း ဢႃႇယုလႆႈ 24 ပီ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ။ တီႉၺွပ်းၵုမ်းတူဝ်လႆႈတီႈႁိမ်းႁွမ်းဝတ်ႉမႄႈၶီႇ ဢိူင်ႇမႄႈရႅမ်း ၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇၼႆၶႃႈ။ ၵေႃႈလႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းပလိၵ်ႈ ပၼ်တူတ်ႈတၢမ်ႇၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ လွင်ႈၸွမ်းႁႃတူဝ်ၵူၼ်းၼုမ်ႇႁၢႆႉၸိူဝ်းၼႆႉ ယင်းတိုၵ်ႉၶပ်းၶိုင်ၵၢၼ်ၵႂႃႇယူႇၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉၸွမ်းႁႃထႅင်ႈၵူၼ်းမွၵ်ႈၵဝ်ႈၵေႃႉ ထႅင်ႈမွၵ်ႈၵဝ်ႈၵေႃႉ ၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၼႆၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းလႆႈဝၢင်းၽႅၼ်ၶႃႈၼေႃႈ လွင်ႈၵူတ်ႇထတ်း ပေႃးယဝ်ႉၵေႃႈ ၵႂႃႇတူၺ်းတီႈယူႇတီႈသၢင်ႈသဝ်းၶဝ်လႄႈ ၸိူဝ်းၼႆႉ ပိူဝ်ႈတႃႇႁၵ်ႉသႃ လွင်ႈၼိမ်သဝ်း လွင်ႈႁူမ်ႇလူမ်ႈပၼ်ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ပေႃးယဝ်ႉၵေႃႈ တေၶဵင်ႈၶႅင် ၸွမ်းႁႃတူဝ်ၸိူဝ်းၶဝ်ၼႆၼေႃႈ ဢမ်ႇဝႃႈတီႈယူႇတၼ်းသဝ်းၶဝ်ႁႃႉ ပိုၼ်ႉတီႈၶဝ်ယူႇ ပိုၼ်ႉတီႈၶဝ်ၵႂႃႇဝႃႈသင်ဝႃႈၸိူဝ်းၼႆႉ ပိူဝ်ႈတႃႇတေၵႂၢတ်ႇလၢင်ႉပႅတ်ႈ ၵူၼ်းတီႈဢၼ်မႃးတင်ႈပဵၼ်မူႇပဵၼ်ၸုမ်း ပဵၼ်ၵႅင်ႉဝႃႈသင်ဝႃႈၸိူဝ်းၼႆႉ ၵူႈပိုၼ်ႉတီႈဢၼ်ယူႇပႃႈတႂ်ႈၵုမ်းၵမ်ၶွင်ႁူင်းပလိၵ်ႈမၢႆ 5 ၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း သင်ႁူပ်ႉထူပ်းႁၼ် လွင်ႈႁဵတ်းတၢင်းသၢင်ႈဢၼ်ပႅၵ်ႇပိူင်ႈ ဢၼ်ၸၢင်ႈပဵၼ်ၽေး ဢၼ်ၸၢင်ႈႁဵတ်းႁႂ်ႈမီးလွင်ႈဢမ်ႇၼိမ်သဝ်း ပေႃးဝႃႈၼႆၸိုင် ၵပ်းသိုပ်ႇတိူင်ႇလၢတ်ႈလႆႈတီႈမၢႆၾူၼ်း 191 လႆႈတႃႇသေႇ 24 ၸူဝ်ႈမူင်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ လၢႆလၢႆၵေႃႉတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ လႃႈလီႈႁဵတ်းဢမ်ႇလႆႈၼၼ်ႉၼႃႇၼေႃႈ။ ပေႃးဝႃႈထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၵေႃႈ တေထူပ်းၺႃးတူတ်ႈတၢမ်ႇလၢႆၸိူဝ်ႉလၢႆပိူင်ႁေ ႁဵတ်းႁၢႆႉၶိုၼ်းတူဝ်ၸဝ်ႈၵဝ်ႇလႄႈ ဢၼႃႇၵၢတ်ႈတူဝ်ၸဝ်ႈၵဝ်ႇၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။